မႂ်ႇသုင်ၶႃႈ မႂ်ႇသုင်ၶႃႈၼေႃႈ။ သင်ပီႈပႃႈလူင်ၼႆတႄႉ တိုၼ်းလႆႈၶႄႇၶႃႈၶႃႈၼေႃႈ၊ တိုၼ်းလႆႈၶႄႇၶႃႈၶႃႈ။ ၵူၺ်းၵႃႈ ယွမ်းၼွမ်းယႂ်ႇၼမ်ၶႃႈၼေႃႈ။ တီႈဢၼ်သင်ႇမၼ်းတေပဵၼ်ပၢတ်ႈလႂ်ပၢတ်ႈၼၼ်ႉၶႃႈၼႃႇ။ ၵေႃႈပႂ်ႉပၼ်ဢိတ်းၼိုင်ႈၶႃႈၼေႃႈ၊ ပႂ်ႉပၼ်ဢိတ်းၼိုင်ႈ။ ဢၼ်ၼႆႉၵေႃႈတေပဵၼ်ပီႈၼွင်ႉဢၼ်တီႈၸၢႆႇငိုၼ်းမႃးယဝ်ႉ ပဵၼ်ပၢတ်ႈဢွၼ်တၢင်းၶႃႈၼေႃႈ။ ဢၼ်တီႈသင်ႇပၢတ်ႈလိုၼ်းၼႆႉၵေႃႈ တေတူၵ်းလိုၼ်းဢိတ်းၼိုင်ႈ။ သင်ႇလႆႈသင်ႇၵေႃႈ ဝႆႉထႅင်ႈယဝ်ႉၼႆၶႃႈၼေႃႈ။ ၵူၺ်းၵႃႈ ပီႈၼွင်ႉၶဝ် ၸႂ်ယဵၼ်ယဵၼ်ဢိတ်းၶႃႈၼေႃႈ။ ၼႆႉၵေႃႈ တေမႃးသပ်းလႅင်းၼႄ ၼႂ်းၵၢၵ်ႈၶၼ်လႄႈ တၢင်းၶႅမ်ႉၼၼ်ႉၼႃႇ။ ၼႆႉ မၢင်ပွၵ်ႈၵႆႉလႆႈထၢမ်ဝႃႈ မၼ်းၵၢၵ်ႈဢၼ်လီၸိူင်ႉႁိုဝ်ၶႃႈ ပီႈပႃႈလူင်ၼႆႉ ၶႃႈလႆႈလၢတ်ႈၼႄၶႃႈၼႃႇ။ ၼင်ႇပၢတ်ႈၼိုင်ႈၼႆႉၶႃႈၼႃႇ ၵၢၵ်ႈၶၼ်မၼ်းၵေႃႈ သုင်ဢိတ်းၼႃႇ ၶႅမ်ႉၵေႃႈၶႅမ်ႉၶႃႈၼႃႇ။ မၼ်းၶႅမ်ႉတီႈၸိူင်ႉလႂ်ၼႆႉၶႃႈၼႃႇ။ မွင်းဢၼ်ၼႆႉမၼ်းၼႆႉၼႃႇ တႄႉၼႃႇ မီးတၢင်းမီးသွၼ်ၶႃႈၼႃႇ။ မွင်းဢၼ်ၼႆႉမၼ်းၼႆႉၼႆႉ တိုၵ်ႉဢွၵ်ႇမႃးပီၼႆႉၶႃႈၼႃႇ ပီ 2026 ၼႆႉၶႃႈၼႃႇ ၼႆႉ လႆႈဝႃႈပဵၼ်ၸၢၵ်ႈၶႅမ်ႉၶႃႈၼႃႇ ၼမ်ႇပၢတ်ႈၼိုင်ႈၶႃႈၼႃႇ။ ၼမ်ႇပၢတ်ႈသွင်ၵေႃႈ လႆႈဝႃႈမိူၼ်ၼင်ႇပၢတ်ႈၼိုင်ႈ မၼ်းၵေႃႈဢမ်ႇၶျွင်ႉဢႃႇၼႃႇ ပဵၼ်သွင် ဢမ်ႇလွင်းၶႆႈဢႃႇ ၸိူင်ႉဝႃႈၼၼ်ၼႃႇ။ ၼၼ်ႉၵေႃႈၼႃႇ မၼ်းၶႅမ်ႉ ဢၼ်ၼၼ်ႉၵေႃႈ မီးတႃသွင်ဢၼ်ၶႃႈၼႃႇ။ ပပ်ႉႁႅင်းလူမ်းတၢင်းၼွၵ်ႈၶႃႈၼႃႇ။ ဢူဝ်ႇၶေႇ ပပ်ႉၵေႃႈတေမီးၵႃႈတီႈၼႆႈၼႆႉၼႃႇ။ ဢူဝ်ႇၶေႇ ႁႂ်ႈႁႅင်းလူမ်းဢွၵ်ႇၼိုင်ႈႁဵင်ဢႃႇ သွင်ႁဵင်ဢႃႇ ၼႆႉၵေႃႈတေမီးတီႈၼႆႈၶႃႈၼႃႇ။ ဢၼ်ၼႆႉၵေႃႈ ၵၢၵ်ႈၶၼ်ၼႆႉၵေႃႈ တေဢမ်ႇပိူင်ႈၵၼ်တင်းဢၼ်မိူဝ်ႈၵႆႈၶႃႈၼႃႇ။ ယွၼ်ႉပိူဝ်ႈဝႃႈ ႁဝ်းလိူၵ်ႈဢၼ်ၶႅမ်ႉမၼ်းမႃးၸူးၵၼ်ၼၼ်ႉၶႃႈၼႃႇ။ ၼႆႉၵေႃႈ မႃးထႅင်ႈဢၼ်ၼႆႉ ၵၢၵ်ႈၶၼ်သင်ႇထုၵ်ႇဢိတ်းၶႃႈၼႃႇ။ ယွၼ်ႉဝႃႈဢၼ်ၼႆႉမၼ်းမီးၼမ်ႉယၢင်းၶႃႈၼႃႇ။ ၼမ်ႉယၢင်းမၼ်းလႆလူင်းငဝ်း မၼ်းလႆလူင်းသီ ပေႃးလၢႆးၶႅမ်ႉၼႆၵေႃႈ ၶႅမ်ႉဢေႃႈ။ ဢၼ်ၼႆႉၵေႃႈပဵၼ် FX ၶႃႈၼႃႇ ပဵၼ်တႃလၢႆႉၶႃႈၼႃႇ မီးတႃဢၼ်လဵဝ်။ ႁဝ်းၵေႃႈဢမ်ႇလႆႈမႆႈၸႂ်ဝႃႈ ၵူဝ်တူင်ႇလူမ်းမၼ်းမႃးၼႃႇ ၵူဝ်လူမ်းမၼ်းတေၵႂႃႇပိူင်ႈၼႆၼႆ ဢမ်ႇပိူင်ႈၶႃႈၼႃႇ။ ဢၼ်ၼႆႉတႄႉ ဢမ်ႇလႆႈမႆႈၸႂ်ၶႃႈၼႃႇ။ ပေႃးဝႃႈမဵဝ်းၼႆႉတႄႉ တေလႆႈထိင်းမၼ်းၼမ် မိူဝ်ႈႁဝ်းထူဝ်းလူမ်းၶဝ်ႈ ၵျၢၵ်ႉၵျၢၵ်ႉၶႃႈၼႃႇ။ ပေႃးဝႃႈမၼ်းယႃႉဢၼ်တီႈဝႃႇသျႃႇတၢင်းၼႂ်းၼႆႉ ပိူင်ႈလူမ်းတေမွၵ်ႇမၢၼ်ႇၶႃႈၼႃႇ။ ဢၼ်ၼႆႉမၼ်းပဵၼ်ႁိုဝ်လႃႇၼႆႉ ဢၼ်ၼႆႉၼႆႉ မွင်ႇၼႆႉၼႆႉ ပိူၼ်ႈၶႂ်ႈလႆႈၵျၢၵ်ႉၶႃႈၼႆႉၼႃႇ။ မွင်ႇၼႆႉၼႆႉၼႃႇ ပိူၼ်ႈၵဵၵ်ႉပိတ်းၸႂ်ၶႃႈၼႃႇ။ ၵူၺ်းၵႃႈမၼ်းဢွၵ်ႇမႃးႁိုင်ဢဝ်လႄႈ မၼ်းႁႃယၢပ်ႇၶႃႈၼႃႇ။ မၼ်းႁႃယၢပ်ႇ မၼ်းႁႃယၢပ်ႇၶႃႈၼႃႇ မွင်ႇၼႆႉၼႃႇ။ ၼၢတ်ႈႁုတ်ႉသင်သိင်ႇမၼ်းၼႆႉၵေႃႈ မၼ်းၶိုင်ၶမ်ႈၼၼ်ႉၼႃႇၼႃႇ။ မၼ်းဢွၵ်ႇမႃးတႄႇမိူဝ်ႈပီ 2025 ၵေႃႈဢမ်ႇႁူႉၶႃႈၼႆႉၼႃႇ။ ဢၼ်ၼႆႉၵေႃႈတေပဵၼ်မီးတႃဢၼ်လဵဝ်။ ၵၢၵ်ႈၶၼ်မၼ်းၵေႃႈတေဢမ်ႇပိူင်ႈၵၼ်တင်းဢၼ်လဝ်ႈၼႆႉလႄႈလဝ်ႈၼႆႉၶႃႈၼႃႇ။ လဝ်ႈၼႆႉလႄႈလဝ်ႈၼႆႉ တေသၢၵ်ႈသႃႇၼင်ႇၵၼ်ၶႃႈၼႃႇ။ မႅၵ်ႉမၼ်းတႄႉ တေလႆႈပႃးၵူႈလဝ်ႈၶႃႈၼႃႇ။ မႅၵ်ႉမၼ်းလႄႈ ၵဵပ်းသဵင်မၼ်းတႄႉၼႃႇ ၵဵပ်းသဵင်မၼ်း တေလႆႈပႃးၵူႈလဝ်ႈၶႃႈၼႃႇ။ လဝ်ႈလႅင်ၼႆႉတႄႉ ပႆႇမီးၶႃႈၼႃႇ။ ၼႆႉယွၼ်ႉပိူဝ်ႈဝႃႈပဵၼ်ႁင်းပႃလူင်တေယိပ်းၶႃႈၼႃႇ။ သင်ဝႃႈတႆးၵေႃႉၶႂ်ႈလႆႈတႄႉၵေႃႈ ၸၢင်ႈဝၢင်းၵၼ်ၼႃႇ။ တေႃႈလဵဝ်တႄႉ ယင်းဢၢၼ်းဝႃႈတေယိပ်းၶႃႈၼႆႉၼႃႇ။ ၶႃႈဢမ်ႇမီးယိပ်းႁိုင်ဢဝ်ၼႃႇ။ သူၼ်ၶႃႈတႄႉ ၶႃႈတေႁဵတ်းဢဝ်ၵေႃႈလႆႈၶႃႈ။ ဢဝ်ၵဵပ်းသဵင်ၼႆႉ ၶႃႈတေဢဝ်သႂ်ႇပၼ်ပီႈၼွင်ႉႁႂ်ႈၸႂ်မူတ်းၼႃႇ။ ပဵၼ်ၸိူင်ႉၼႆၶႃႈၵူၺ်း။